ဢေႃႈ မႂ်ႇသုင်ၶႃႈ ၼႆႉၵေႃႈ ၶႃႈၸၢႆးသလၢဝ်မိူင်း ၼႆၶႃႈၼေႃႈ။ တေမႃးႁဵတ်းၼႄလၢႆးႁဵတ်းတူဝ်လိၵ်ႈ ၼႂ်းပရူဝ်ႇၵရႅမ်ႇ ၾူဝ်ႇတူဝ်ႇသျွပ်ႉ CS5 ၼႆၶႃႈၼေႃႈ။ ဢွၼ်တၢင်းသုတ်းၼေႃႈၶႃႈ ပိုတ်ႇပရူဝ်ႇၵရႅမ်ႇ ၾူဝ်ႇတူဝ်ႇသျွပ်ႉ CS5 ၶိုၼ်ႈမႃး။ တီႈၶႃႈတေႁဵတ်းၼႄၼႆႉ တေပဵၼ်တူဝ်လိၵ်ႈ ဢၼ်မီးငဝ်း သႅင်ငဝ်းၸိူင်ႉၼႆ ၼႆၶႃႈၼေႃႈ။ ဢွၼ်တၢင်းသုတ်းၼႃႇၶႃႈ မႃးတီႈ ၾၢႆႇ ၶႃႈၼႃႇ ယဝ်ႉၵေႃႈ ၼိဝ်း ၼႆၶႃႈၼႃႇ။ ဢမ်ႇၼၼ်ၵေႃႈ ၶွၼ်ႇထရူဝ်ႇ N ၵႃႈၶီးပွတ်ႉ ၼႆၵေႃႈလႆႈၶႃႈ။ ဢေႃႈ ဢၼ်ၼႆႉၵေႃႈ ႁႂ်ႈႁဝ်းၶႃႈမႃးတင်ႈ တၢင်းသုင် တၢင်းၵႂၢင်ႈမၼ်း ၼႆၶႃႈၼႃႇ။ တီႈၶႃႈတင်ႈဝႆႉၼႆႉ တၢင်းၵႂၢင်ႈမၼ်း တေယူႇတီႈ 720 တၢင်းသုင်မၼ်း တေယူႇတီႈ 576 ၼႆၶႃႈၼေႃႈ။ ၵွပ်ႈပိူဝ်ႈသင်လႄႈၼႆ တီႈဢၼ်ၶႃႈတင်ႈဝႆႉၼႆႉ တၢင်းဝၼ်းၼႃႈမႃး ပေႃးၶႃႈဢဝ် ၾၢႆႇတီႈဢၼ်ၶႃႈႁဵတ်းဝႆႉၼႆႉ ၵႂႃႇတတ်းတေႃႇ ၼႂ်းၵၢၼ်တတ်းတေႃႇဝီႇတီႇဢူဝ်ႇ ပေႃးၼႆ မၼ်းတေႁဵတ်းႁႂ်ႈငၢႆႈၶိုၼ်ႈၶႃႈၼေႃႈ။ ယဝ်ႉၵေႃႈ မၼ်းတေဢမ်ႇလႆႈမႃးၵႄႈလိတ်ႈၽၢႆႇလင်ၼႆၶႃႈ။ သင်ဝႃႈႁဝ်းၶႃႈတေဢဝ်ၵႂႃႇႁဵတ်း ပႅၵ်ႉၵရဝ်ႇ ၶွင်ဝီႇတီႇဢူဝ်ႇ ဢမ်ႇၼၼ်ၵေႃႈ တေဢဝ်ၵႂႃႇသႂ်ႇ တီႈလႂ်တီႈၼိုင်ႈ ၼႂ်းၵၢၼ်တတ်းတေႃႇဝီႇတီႇဢူဝ်ႇ ပေႃးၼႆ ႁဝ်းၶႃႈတင်ႈဝႆႉၵႃႈၼႆႉၶႃႈၼေႃႈ 720 ယဝ်ႉၵေႃႈ 576 ၼႆၶႃႈ။ ဢွၼ်တၢင်းၼိူဝ်ၼႆႉၵေႃႈ ယူႇတီႈၶႃႈၶႂ်ႈတင်ႈၸိုဝ်ႈဝႆႉ ဢမ်ႇၼၼ်ၵေႃႈ ပေႃးၶႃႈတေၵဵပ်းဝႆႉ တွင်းၵႂႃႇတင်ႈၸိုဝ်ႈၵေႃႈလႆႈၶႃႈၼေႃႈ။ ပေႃးဢမ်ႇၶႂ်ႈမႃးတင်ႈၸိုဝ်ႈၽၢႆႇလင်ၼႆၵေႃႈ တင်ႈၸိုဝ်ႈဝႆႉမိူဝ်ႈလဵဝ်ၵေႃႈလႆႈၶႃႈ။ ဢေႃႈ ၼႆႉၵေႃႈ ၶႃႈတင်ႈၸိုဝ်ႈဝႆႉၶႃႈၼေႃႈ။ ယဝ်ႉၵေႃႈ ၼဵၵ်းဢူဝ်ႇၶေႇ ၼႆၶႃႈ။ ဢေႃႈ ၵႃႈၼႆႉၼႆႉ ႁဝ်းၶႃႈမႃးလိူၵ်ႈတီႈ ဢၼ်ၼႆႉၶႃႈၼႃႇ ၵရႄႇတီႇယႅၼ်ႉ ထူး ၶႃႈၼႃႇ။ ၼၼ်ႉၵေႃႈ ၼဵၵ်း G ၵႃႈၶီးပွတ်ႉၵေႃႈလႆႈၶႃႈ။ ယဝ်ႉၵေႃႈ သီတီႈဢၼ်ပဵၼ်သီ ပႅၵ်ႉၵရဝ်ႇ ၼႆႉ ႁႂ်ႈမၼ်းပဵၼ်သီလမ်ၶႃႈၼႃႇ။ ယဝ်ႉ ၾေႃးၵရဝ်ႇ ၼႆႉ ႁႂ်ႈပဵၼ်သီသူမ်ႈၼႆၶႃႈ။ ယဝ်ႉၵေႃႈ ႁႂ်ႈၼဵၵ်းမဝ်းၶၢင်ႈၶႃႈၼေႃႈ။ ဢဝ်လၢၵ်ႈၶိုၼ်ႈၵႂႃႇတၢင်းၼိူဝ်ၶႃႈ၊ လၢၵ်ႈၶိုၼ်ႈၵႂႃႇတၢင်းၼိူဝ် သုတ်းသုတ်း ယဝ်ႉၵေႃႈပွႆႇၼႆၶႃႈၼေႃႈ။ ယဝ်ႉၵေႃႈ ၶႃႈၵေႃႈတေလႆႈမႃး သီပႅၵ်ႉၵရဝ်ႇၶွင်ၶႃႈ တေလႆႈမႃးပဵၼ်ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ၶႃႈမႃးၼဵၵ်းတီႈ ထရၢႆႉထူး ၼႆႉၶႃႈၼႃႇ။ ပေႃးၶႃႈၼဵၵ်းတီႈတူဝ် T ၼႆႉၶႃႈၼႃႇ။ ယဝ်ႉၵေႃႈ ႁႂ်ႈမႃးလိူၵ်ႈတီႈ ၵႃႈၼႆႉၶႃႈ ၶျွင်ႈၾွၼ်ႉၶႃႈၼေႃႈ။ တီႈၾွၼ်ႉၼႆႉ တီႈၼႆႈ ၶႃႈၵေႃႈလႆႈလူင်းတူဝ်လိၵ်ႈတႆးဝႆႉၶႃႈ။ ၶႃႈၵေႃႈတေမႃးလိူၵ်ႈတီႈတႆး 16 ၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းမႃးၶလိၵ်ႉၼိူဝ်ၼႆႉလႄႈ ႁႂ်ႈပေႃႉတူဝ်လိၵ်ႈလူင်းၵႂႃႇၼႆႉၶႃႈၼေႃႈ။ ဢဝ်ၾွၼ်ႉသၢႆႉ တၢင်းယႂ်ႇၶွင်ၾွၼ်ႉၼႆႉ ၶႃႈတေလိူၵ်ႈဝႆႉတီႈ 32 ပွႆႉၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ပေႃႉတူဝ်လိၵ်ႈလူင်းၵႂႃႇ ၸွမ်းၼင်ႇဢၼ်ႁဝ်းၶႃႈ ၶႂ်ႈပေႃႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေၼႄတီႈဢၼ်ၶႃႈပေႃႉယဝ်ႉၵႂႃႇၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းမႃးၼဵၵ်းတီႈ လေႇယႃႇ တၢင်းၼိူဝ်ၶႃႈၼႃႇ၊ လေႇယႃႇ ဢၼ်ပဵၼ်တူဝ်လိၵ်ႈၼႆႉ။ လေႇယႃႇၼႆႉ သင်ဝႃႈႁဝ်းၶႃႈၶႂ်ႈႁႂ်ႈမၼ်းတွင်းငၢႆႈၼႆၵေႃႈ ႁဝ်းၶႃႈမႃးတင်ႈၸိုဝ်ႈဝႆႉၵေႃႈလီၶႃႈၼေႃႈ။ ႁႂ်ႈ တပ်ႉပူဝ်ႇၶလိၵ်ႉ တီႈဢၼ်ပဵၼ်ၸိုဝ်ႈ လေႇယႃႇ တူဝ်လိၵ်ႈၼႆႉၶႃႈၼႃႇ။ ယဝ်ႉၵေႃႈ ႁႂ်ႈမႃးပေႃႉၸိုဝ်ႈဝႆႉၶႃႈၼေႃႈ၊ ၼင်ႇႁိုဝ်ၶႃႈပေႃးတေတွင်းငၢႆႈ။ ဢေႃႈၶႃႈ ပေႃးတင်ႈၸိုဝ်ႈယဝ်ႉၼႆၵေႃႈ ဢၼ်ၼႆႉႁႂ်ႈ တူႇပလီႇၶဵတ်ႉ ၶႃႈၼႃႇ။ တူႇပလီႇၶဵတ်ႉၵေႃႈ ႁႂ်ႈၶဝ်ႈမႃးတီႈ ဢၼ်ၼႆႉၶႃႈၼႃႇ လေႇယႃႇ တူႇပလီႇၶဵတ်ႉ လေႇယႃႇ ၼႆႉၶႃႈၼႃႇ။ ၵႃႈၼႆႉၵေႃႈ ၶႃႈႁႂ်ႈတင်ႈၸိုဝ်ႈဝႆႉဝႃႈ ငဝ်းၶႃႈတေတင်ႈၸိုဝ်ႈဝႆႉဝႃႈပဵၼ် ၽလေႃး ၼႆၶႃႈၼႃႇ။ ဢေႃႈၶႃႈ ယဝ်ႉၵေႃႈ ၼဵၵ်း ဢူဝ်ႇၶေႇ ၼႆႉၵေႃႈလႆႈၶႃႈၼေႃႈ။ ဢေႃႈၶႃႈ ၾလေႃးၼႆႉ မၼ်းတေလႆႈယူႇတၢင်းတႂ်ႈၶႃႈၼႃႇ။ ႁဝ်းၵေႃႈဢဝ်မဝ်းၼဵၵ်းႁႂ်ႈလႆႈလၢၵ်ႈ ႁႂ်ႈမႃးယူႇၼႂ်းၵၢင်။